မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶေႃ မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈမိူင်းၶႄႇ လႆႈၵိူတ်ႇၶိုၼ်ႈပိူင်ပဵၼ် တွင်ႉၾႃႉပဵၼ်သီၼႆ ဢဝ်ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် တွင်ႉၾႃႉတီႈၼိူဝ်ၼႃႈၾႃႉ သျၢင်းႁၢႆႉ ႁၢင်ၸူဝ်း သူႈၸူဝ်း မီးလွင်ႈပဵၼ်ပၢႆလႅၵ်ႈလၢႆႈသီ ယဵၼ်းပဵၼ်ၵႂႃႇသီၶွင်ႇ လေႃးၵမ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၵူၼ်းဝၢၼ်ႈၶဝ်ႁၼ်ယဝ်ႉၵေႃႈ ပဵၼ်ဢၼ်တိုၼ်ႇတႃတိုၼ်ႇၸႂ် ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈမီးပိူင်ပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ ၵေႃႈလူမ်းလႅင်ႉလူင်တႆႇၾုၼ်ႇၼႆႉ ၶိုၼ်ႈၾင်ႇပဵၼ်ပွၵ်ႈၵမ်းထီႉသွင်ၼႆၶႃႈဢေႃႈ။ ပွင်ႇဝႃႈမၼ်းၵိူတ်ႇၶိုၼ်ႈပိူင်ပဵၼ်ဢၼ်ၼႆႉ ဢွၼ်ၼႃႈတီႈ လူမ်းလႅင်ႉလူင်တႆႇၾုၼ်ႇၼႆႉ ၶိုၼ်ႈၾင်ႇၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 2026 တွၼ်ႈၵၢင်ၶမ်ႈၼႆၶႃႈ တေလႆႈဝႃႈပဵၼ် လူမ်းလႅင်ႉလူင်ပႃႇဝီႇ ၶိုၼ်ႈၾင်ႇပဵၼ်ပွၵ်ႈၵမ်းထီႉသွင်ၶႃႈ။ လၢႆလၢႆပိုၼ်ႉတီႈ တီႈၼႂ်းဝဵင်းသျၢင်းႁၢႆႉ မိူင်းႁၢင်ၸူဝ်း လႄႈ မိူင်းသူႈၸူဝ်း လႄႈ ၸိူဝ်းၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် တွင်ႉၾႃႉပဵၼ်ပၢႆလႅၵ်ႈလၢႆႈသီၸိူင်ႉၼႆ ၼႆၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆၶႃႈဢေႃႈ။ ပွင်ႇဝႃႈ မၢင်ပွၵ်ႈမၢင်လႂ် ႁဝ်းၶႃႈႁၼ် ၼိူဝ်တွင်ႉၾႃႉ မီးလွင်ႈပဵၼ်ပၢႆလႅၵ်ႈလၢႆႈသီၼႆၵေႃႈ မၼ်းၵေႃႈလႅပ်ႈတေပဵၼ်ဢတိၵ်ႈၼမိၵ်ႈ တေပဵၼ်ဢီႈသင်ႁေမဵဝ်းမဵဝ်းၼၼ်ႉၼႃႇၼေႃႈ။ ၾၢင်ႉဝႆႉၵေႃႈ ၶႅၼ်းလီလိူဝ်သေဝႆႉၾၢင်ႉၼႆ ၵူၼ်းမၢင်ၸိူဝ်းတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၾၢႆႇၸွႆႈထႅမ်ၽေး တီႈမိူင်းၶႄႇၶႃႈ လႆႈၵိၼ်ၶဝ်ႈတၢၵ်ႇၾူၼ်။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶႅပ်းႁၢင်ႈၸဝ်ႈၼႃႈတီႈၾၢႆႇၸွႆႈထႅမ်ၽေး ၼင်ႈၵိၼ်ၶဝ်ႈတၢၵ်ႇၾူၼ် မိူဝ်ႈၽွင်းတီႈမီးလွင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ၸွႆႈထႅမ်ပၼ်ၵူၼ်းထူပ်းၽေး တီႈမိူင်းၵုၺ်ႉၵၢင်ႇ ၼႃႈလိၼ်ၽွင်းငမ်းတူဝ်ၵဝ်ႇ ၵႂၢင်းသီၸွင်ႇၼႆၶႃႈ။ ၵေႃႈယဵၼ်းပဵၼ်ၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇ ဢၼ်လိုဝ်းလင် ပိူၼ်ႈဢွၼ်ၵၼ်ပိုၼ်ၽႄႈတင်းၼမ်တင်းလၢႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ လႆႈႁူႉဝႃႈ ၸဝ်ႈၼႃႈတီႈၵေႃႉၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ လဵင်ႁွၼ်ႇၶႃႈ။ ပဵၼ်ၽူႈၶဝ်ႈၸုမ်းၾၢႆႇၸွႆႈထႅမ်ၽေး ဢၼ်တူင်ႉၼိုင်ယူႇတၢင်းပွတ်းတွၼ်ႈၵႂၢင်းတုင်ႇၼႆၶႃႈ။ ၸိူဝ်းၶဝ်ၼႆႉၵေႃႈ လႆႈဢွၼ်ၵၼ်ဢွၵ်ႇၶၢဝ်းတၢင်း မႃးၸွႆႈထႅမ်ၵူၼ်းထူပ်းၽေးၼမ်ႉ တီႈၵႂၢင်းသီၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉၶႃႈ ဝၢႆးလင်သေ ၾူၼ်တူၵ်းၼၵ်းတူၵ်းၼမ်ယဝ်ႉၼႆၵေႃႈ မီးၼမ်ႉထူမ်ႈႁၢဝ်ႈႁႅင်းၶႃႈ ထိုင်တီႈ ၶူးလႄႈ လုၵ်ႈႁဵၼ်း မွၵ်ႈ 2800 ၵေႃႉၼႆႉ ၶၢင်ႉၶမ်ယူႇတီႈၼႂ်းႁူင်းႁဵၼ်း ဝႃႈသင်ဝႃႈၸိူဝ်းၼႆႉၶႃႈ။ တၢင်းၾၢႆႇၸွႆႈၽေးၶဝ်ၼႆႉၵေႃႈ လႆႈၵပ်းသိုပ်ႇၵပ်းသၢၼ်ၵၼ်ႁဵဝ်ႇၵေႃႈ ၸွႆႈထႅမ်ပၼ် ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးလႄႈတင်း ဢူၺ်းၵေႃႉဢူၺ်းသေႇ ဢၼ်ၶဝ်ႁဵတ်းၵၢၼ်ၸွမ်းၵၼ်ၶႃႈ ၵေႃႈဢွၼ်ၵၼ်ၼင်ႈၵိၼ်ၶဝ်ႈတီႈပိုၼ်ႉၼၼ်ႉၼႃႇၼေႃႈ။ ၽွင်းတီႈဢၼ်ၸိူဝ်းၶဝ်လိုဝ်ႈႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ယူႇယူႇၾူၼ်ၼႆႉၵေႃႈ တူၵ်းလူင်းမႃး ပဵၼ်သမ်ႉဝႃႈ ၾူၼ်တူၵ်းလူင်းမႃး ဝႃႈၼႆသေတႃႉ တႅၼ်းတီႈၸိူဝ်းၶဝ်တေႁႃတီႈသွၼ်ႈၾူၼ်ၼၼ်ႉၼႆ ၵူၺ်းၸိူဝ်းၶဝ်သမ်ႉဢွၼ်ၵၼ်ႁိပ်ႈၼႅတ်ႈၵိၼ်ၶဝ်ႈ ႁႂ်ႈမၼ်းဝႆးတီႈသုတ်းၶႃႈ ပိူဝ်ႈတႃႇၸၢင်ႈၵႂႃႇႁဵတ်းသၢင်ႈၼႃႈၵၢၼ် ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းထႅင်ႈၼႆၶႃႈဢေႃႈ။ ၸိူဝ်းၶဝ်တႄႉၵေႃႈ ဝူၼ်ႉဝႃႈ ပဵၼ်သမ်ႉဝႃႈ တေႁိူဝ်ႉ တေယႃႇၽိူဝ်ႇတၢၼ်ႇႁိုဝ်ၵေႃႈယဝ်ႉ ယိူင်းဢၢၼ်းသုင်သုတ်းတႄႉၵေႃႈ ႁႂ်ႈလႆႈၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်း ၵူၼ်းထူပ်းၽေး လႆႈဝႆးတီႈသုတ်းၼၼ်ႉယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶလိပ်ႉဝီႇတီႇဢူဝ်ႇ လႄႈ ၶႅပ်းႁၢင်ႈ ဢၼ်ၵူၼ်းတင်းၼမ်တင်းလၢႆ ဢွၼ်ၵၼ် ယွင်ႈယေႃးဢၢမ်း ဝႃႈၸိူင်ႉၼႆၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈ ဢိင်ၼိူဝ်ၾူၼ်တူၵ်း ၼမ်ႉထူမ်ႈႁၢဝ်ႈႁႅင်း တၢင်းပွတ်းတွၼ်ႈၵႂၢင်းသီၸွင်ႇ ဢၼ်ယူႇဝႆႉပွတ်းတွၼ်ႈတႂ်ႈၶွင်မိူင်းၶႄႇၼႆႉၶႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 39 ၵေႃႉ ဢၼ်ႁၢႆလၢႆဝႆႉမီးၵဝ်ႈၵေႃႉၶႃႈ။ ၵူၼ်းဝၢၼ်ႈၵူၼ်းမိူင်း 64,500 ပၢႆၼႆႉ လႆႈဢွၼ်ၵၼ်ပၢႆႈၽေးဝႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ ႁၼ်ထိုင်ဝႃႈ ပီႈၼွင်ႉၶႄႇၶဝ်ၼႆႉ ၸွင်ႇၶဝ်မေႃၸွႆႈထႅမ်ၵၼ်တႄႉၶႃႈႁႃႉၼေႃႈ မိူဝ်ႈထူပ်းၽေး ဝႃႈသင်ဝႃႈၸိူင်ႉၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မႃးထွမ်ႇတူၺ်းလွင်ႈတူင်ႉၼိုင်ၶွင်တပ်ႉသိုၵ်းၸိုင်ႈတႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵေႃႉသိုၵ်းၵေႃႉႁၢၼ်ၾၢႆႇတပ်ႉၾၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းသဝ်းတူင်ႉၼိုင်ယူႇၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 17 ထုင်ႉမိူင်းယဵၼ် ၸႄႈဝဵင်းၼမ်ႉတူႈ ၸႄႈတွၼ်ႈမၢႆ 8 ၼႂ်းၼႃႈလိၼ်သိုၵ်းတပ်ႉငဝ်ႈသိုၵ်း 969 ၼၼ်ႉ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 ယၢမ်းၵၢင်ၼႂ် 8 မူင်း တေႃႇထိုင် ဝၢႆးဝၼ်း 3 မူင်းၼၼ်ႉၶႃႈ ၵေႃႉသိုၵ်းၵေႃႉႁၢၼ်ၾၢႆႇတပ်ႉၾၢႆႇဢုပ်ႉပိူင်ႇ လႆႈလူင်းၸွႆႈၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈတီႈသူၼ်မၢၵ်ႇၸွၵ်းပၼ် လုင်းသၢင်ႇတူး ပၢႆးယဵၼ် တီႈဝၢၼ်ႈသႃႇလူင် ဢိူင်ႇဝၢၼ်ႈသႃႇလူင် ၸႄႈဝဵင်းမၢႆ 17 ထုင်ႉမိူင်းယဵၼ်ၼမ်ႉတူႈၼႆၶႃႈ။ လွင်ႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၵၢၼ်ပူၵ်းပွင်တွၼ်ႈလိၼ်ၶိုၼ်ႈယႂ်ႇလႄႈ ၵၢၼ်ၵူႈပၢႆးပၢႆးၼႆႉ ဢိင်ၼိူဝ်ငဝ်းလၢႆးလွင်ႈၼိမ်သဝ်းၼႂ်းပိုၼ်ႉတီႈပၼ်သေၵေႃႈ ၵႃႈၼင်ႇပွင်ပဵၼ်လႆႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေႁူမ်ႈမိုဝ်းၵၼ်တင်းပေႃႈမႄႈပီႈၼွင်ႉၵူၼ်းမိူင်းသေၵေႃႈ ၶတ်းၸႂ်ႁဵတ်းသၢင်ႈၵႂႃႇဝႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢဝ်မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆးတီႈၼွၵ်ႈမိူင်းဢိတ်းၼိုင်ႈၶႃႈ။ မီးၼၢင်းယိင်းၵေႃႉၼိုင်ႈၶႃႈ ဢဝ်တင်းမိုဝ်းလုၵ်ႈသေၵေႃႈ ႁုင်ၵိၼ်ၶိုၼ်းဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈ 4 မူင်း ၶၢဝ်းယၢမ်းမိူင်းဢေႃႉသထရေးလီးယႃးၶႃႈၼေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းယိင်းၵေႃႉၼိုင်ႈ ဢႃႇယုဢသၢၵ်ႈမွၵ်ႈ 32 ပီၶႃႈ ၵႂႃႇယွမ်းမွပ်ႈတူဝ်ထိုင်တီႈႁူင်းပလိၵ်ႈၶႃႈ။ ယွမ်းႁပ်ႉလွင်ႈဝႃႈ မၼ်းၼၢင်းၼၼ်ႉၼႆ လႆႈႁဵတ်းတီႈလုၵ်ႈတူဝ်ၸဝ်ႈၵဝ်ႇသေ ပေႃးယဝ်ႉၵေႃႈ ဢဝ်မႃးႁုင်ၵိၼ်ၶိုၼ်းၼႆၶႃႈဢေႃႈ။ ဝၢႆးၼၼ်ႉ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ ၼႅတ်ႈၶဝ်ႈၵူတ်ႇထတ်းတီႈႁိူၼ်းမၼ်းၼၢင်းယူႇသဝ်း လႆႈထူပ်းႁၼ်မိုဝ်းလုၵ်ႈဢွၼ်ႇ ဢၼ်ပဵၼ်ပိတ်းပွတ်း ႁုင်ယူႇတီႈၼႂ်းမေႃႈၽၵ်းလႄႈ တူဝ်လုၵ်ႈဢွၼ်ႇၵေႃႈ မီးႁွႆးႁဵတ်းတီႈဝႃႈသင်ဝႃႈၸိူင်ႉၼႆႁေၵေႃႈ လူႉသဵင်ႈၵႂႃႇ ႁဵတ်းၸိူင်ႉၼႆဢေႃႈ။ ၼၢင်းယိင်းၵေႃႉၼႆႉတႄႉၼႆ မိူဝ်ႈဢွၼ်တၢင်းၼႆႉ ယွၼ်ႉၵိၼ်ယႃႈ ယွင်ႈယႃႈလႄႈၼႆ မီးၾိင်ႈယၢမ်ႈ မိူၼ်ၸိူင်ႉၼင်ႇဝႃႈ လၢၵ်ႇလၢၵ်ႇလၢႆးလၢႆးမႃး လႆႈၶဝ်ႈႁူင်းပလိၵ်ႈသေယဝ်ႉၵူၺ်း ဢမ်ႇၵႃးၶႃႈ ၵေႃႉပဵၼ်မႄႈမၼ်းၼၢင်းၼႆႉၵေႃႈ ၵႆႉၵႆႉတိူင်ႇထိုင်တီႈႁူင်းပလိၵ်ႈယူႇ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ မီးၸႂ်ဢမ်ႇၽဵၼ်ႈ ယွင်ႈယွင်ႈယႅင်ႈယႅင်ႈဝႆႉလႄႈ ဢမ်ႇထုၵ်ႇလီဢဝ်လုၵ်ႈဢွၼ်ႇလဵၵ်ႉဝႆႉႁိမ်းမၼ်းၼၢင်းၼႆ ၵူၼ်းႁိမ်းၶၢင်ႈႁိူၼ်း ၵႆႉၵႆႉတိူင်ႇလၢတ်ႈပၼ်ၾၢင်ႉထိုင်တီႈလုမ်းတြႃးလႄႈ ၾၢႆႇၸွႆႈထႅမ်တွင်ႇဝူင်းၵူၼ်းၶဝ်ယူႇ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ မီးၵူၼ်းပၼ်ၶၢဝ်ႇ တိူင်ႇလၢတ်ႈငဝ်းလၢႆးလွင်ႈၼႂ်းမူင်ႉႁေႃႁိူၼ်းဝႃႈၼႆသေတႃႉ ယူႇတီႈၽူႈမီးပုၼ်ႈၽွၼ်းၶဝ် ဢမ်ႇၵႂႃႇၵူတ်ႇထတ်းတူၺ်းလႄႈ လုၵ်ႈဢွၼ်ႇဢႃႇယု 4 ၶူပ်ႇ ၸင်ႇလႆႈလူႉသဵင်ႈၵႂႃႇၼႆ ၽွင်းလူင်ၸႄႈတွၼ်ႈၵေႃႉၼိုင်ႈတႄႉၵေႃႈ လၢတ်ႈဝႆႉၼင်ႇၼႆၼႆၶႃႈဢေႃႈ။ လွင်ႈမူင်ႉႁေႃႁိူၼ်းၼႆႉတႄႉၵေႃႈၼႆ ယူႇတီႈၵူၼ်းၶၢင်ႈႁိူၼ်း ၵႆႉၵႆႉတိူင်ႇလၢတ်ႈတီႈလုမ်းတြႃးဝႃႈၼႆသေတႃႉ ၽူႈမီးပုၼ်ႈၽွၼ်းၶဝ် ဢမ်ႇၵႂႃႇထတ်း ၵႅတ်ႇၶႄပၼ်လႄႈၶႃႈၼေႃႈ တေၵူတ်ႇထတ်းႁၢဝ်ႈႁႅင်းသေ ဢဝ်တၢင်းၽိတ်းၽူႈမီးပုၼ်ႈၽွၼ်းၶဝ်ၵႂႃႇၼႆ ယူႇတီႈၽွင်းလူင်ၸႄႈမိူင်းပိုၼ်ႉတီႈတႄႉၵေႃႈ ပိုၼ်ၽၢဝ်ႇၵႂႃႇၼင်ႇၼႆၶႃႈ။ ၽွင်းမိူဝ်ႈပဵၼ်လွင်ႈၶွင်ႉၶမ်ၼၼ်ႉ လႆႈငိၼ်းသဵင်သွင်မႄႈလုၵ်ႈ ၵႂၢမ်းၼမ်ၵၼ် လင်ယူႇတၢၼ်ႇတၢၼ်ႇ ထၢင်ႇဝႃႈပဵၼ်မႄႈလုၵ်ႈမေႃးၵၼ် ၼင်ႇၾိင်ႈသၽႃႇဝ မႄႈလုၵ်ႈၵူၺ်း လုၵ်ႈဢွၼ်ႇ ၵေႃႉဢၼ်ထုၵ်ႇမႄႈႁဵတ်းၶိုၼ်းၼၼ်ႉ မီးၼႃႈယုမ်ႉဝၢၼ်လီႁၵ်ႉၼႃႇၼႆ ၵူၼ်းႁိမ်းႁွမ်းၶဝ်တႄႉၵေႃႈ လၢတ်ႈၼင်ႇၼႆၼႆၶႃႈ။ လွင်ႈၼႆႉတႄႉၵေႃႈၼႆ လုမ်းတြႃးတေၸွပ်ႇထၢမ်ၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈယႃႈမဝ်းၵမ်ၼႆႉၵေႃႈ လီၵူဝ်တႄႉၼင်ႇၵဝ်ႇၶႃႈၼေႃႈ။ မၼ်းႁဵတ်းႁႂ်ႈၵူၼ်းၼႆႉ လုၵ်ႉတီႈၵေႃႉၼိုင်ႈ ပဵၼ်ပၢႆးလႅၵ်ႈလၢႆႈၵႂႃႇထႅင်ႈပဵၼ်ၵေႃႉၼိုင်ႈၼႆၶႃႈၼႃ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။